မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 15 1 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၶႃႈၸၢႆးဝၼ်း ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးထတ်းတူၺ်း ၵၢၼ်ဝၢၼ်ႈၵၢၼ်မိူင်းၼႆႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်း ၼႂ်းပႃႇတီႇၵၢၼ်မိူင်းတႆးႁဝ်းၶႃႈ ဢၼ်ဝႃႈသုမ်းၵႂႃႇလၢႆၸႄႈဝဵင်းၼၼ်ႉ ဢမ်ႇၸႂ်ႈပႃႇတီႇၵၢၼ်မိူင်းတႆးႁဝ်းၶႃႈသုမ်းၶႃႈၼႃႇ။ ဢမ်ႇၸႂ်ႈပႃႇတီႇၵၢၼ်မိူင်းတႆးႁဝ်းၶႃႈသုမ်း။ ၵွပ်ႈပိူဝ်ႈသင်လႄႈ ဢၼ်တီႈႁဝ်းတူၵ်းသုမ်းၵႂႃႇၼၼ်ႉၼႆ ပိူၼ်ႈၸႂ်ႉဢႃႇၼႃႇမိူၵ်ႈ ပိူၼ်ႈၸႂ်ႉဢႃႇၼႃႇၵႅၵ်ႉ မိူၼ်ၸိူင်ႉၼင်ႇသိုၵ်းမၢၼ်ႈၶဝ်ၼႆႉ ၸႂ်ႉဢႃႇၼႃႇၵႅၵ်ႉၶႃႈၼႃႇ။ ၸႂ်ႉဢႃႇၼႃႇၵႅၵ်ႉၼႃႇဢလႃးလႄႈ ၵမ်းၼႆႉ ဢၼ်ပဵၼ်ၽၵ်းပႃႇတီႇၵၢၼ်မိူင်းတႆးလႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း ဢၼ်ယူႇဝႆႉၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ လႆႈၵႂႃႇတွတ်ႈပၼ်ၶႅပ်းၵၢင်ၸႂ် ၼႂ်းပႃႇတီႇသၢင်ႇသီႈၼၼ်ႉ ၼမ်ႁႅင်းတႄႉတႄႉဝႃႈဝႃႈၼႆၶႃႈ။ ယဝ်ႉၵေႃႈ ဢၼ်တီႈၶဝ်ႁဵတ်းၸိူင်ႉၼႆၼႆႉၼႆႉ မၼ်းပဵၼ်ၵၢၼ်ၵုင်ႇ ႁိုဝ် ၵၢၼ်ပႅတ်ႉလႅၼ်လွၵ်ႇတႃ လုမ်းၵမ်ႇၽႃႇဝႆႉၶႃႈ။ ၵူၺ်းၵႃႈ ၼႂ်းမိူင်းႁဝ်းၶႃႈၼၼ်ႉတႄႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၼ်းတိုၵ်ႉပဵၼ်ဢၼ်လွၵ်ႇဢၼ်လႅၼ် ဢၼ်ပႅတ်ႉ ဢၼ်ၵဝ်းလူင်လၢႆလၢႆ။ ဢမ်ႇမီးဢၼ်လႂ်တီႈႁဵတ်းႁႂ်ႈတႆးႁဝ်းၶႃႈ တေဢွင်ႇပေႉလႆႈ ဢၼ်ဝႃႈၼၼ်ႉ မၢၼ်ႇမႅၼ်ႈၶႃႈ။ ၵွပ်ႈသင်လႄႈ ပိူၼ်ႈပဵၼ်ၸဝ်ႈဢႃႇၼႃႇ ႁဝ်းသမ်ႉပဵၼ်ၽၵ်းပႃႇတီႇၵၢၼ်မိူင်းလႄႈ ဢမ်ႇမီးသိုၵ်းၸုမ်း ဢမ်ႇမီးၸုမ်းသိုၵ်းမွၼ်လင် မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၼႆႉ ဢၼ်ၼႆႉ တူၵ်းသုမ်းၵႂႃႇၵေႃႈ ဢမ်ႇလီၸႂ်လႄႈၶႃႈ။ ပၼ်ႁႅင်းၸႂ်ၵၢၼ်မိူင်းတႆးႁဝ်းၶႃႈ ပၼ်ႁႅင်းၸႂ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပၼ်ႁႅင်းၸႂ်ပႃႇတီႇတႆးႁဝ်းၶႃႈၵႂႃႇ ဢမ်ႇၽိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လီယုၵ်ႉယွင်ႈဢဝ်ၵုင်ႇမုၼ် ၸုမ်းပႃႇတီႇသိူဝ်ၽိူၵ်ႇႁဝ်းၶႃႈ ပႃႇတီႇၵၢၼ်မိူင်းတႆးႁဝ်းၶႃႈ ဢၼ်ဢွၼ်ႁူဝ်ထူဝ်းၼႃႈ ၸတ်းႁဵတ်းတႃႇတေလူင်းၶႄႉၶဵင်ႇပၢင်လိူၵ်ႈတင်ႈ ၼႂ်းပီ 2026 ၼႆႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ်တႄႉတႄႉၶႃႈ။ ဢၼ်သူၸဝ်ႈယွမ်းသုမ်းၵႂႃႇၼၼ်ႉ ဢမ်ႇၸႂ်ႈသုမ်းလွင်ႈတၢင်းၵတ်ႉၶႅၼ်ႇ ၽူႈၶႄႉၶဵင်ႇၶႃႈ။ သူၸဝ်ႈသုမ်းလွင်ႈတၢင်းဢၼ်ၽူႈမိူၵ်ႈမႂ်ႇ ႁဵတ်းလႆႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸင်ႇလႆႈသုမ်းၸိူင်ႉၼၼ်ၵူၺ်းၶႃႈ။ ၵမ်းၼႆႉ ၵူၼ်းၼႂ်းမိူင်းတႆးႁဝ်းၶႃႈ ၼႂ်းၸႄႈဝဵင်းမိူင်းတႆးႁဝ်းၶႃႈ ၵမ်ႈပႃႈၼမ် လိၵ်ႈမၢၼ်ႈတိုၼ်းတေဢမ်ႇႁူႉ ၸိုဝ်ႈမၢၼ်ႈတိုၼ်းတေဢမ်ႇႁူႉ ယဝ်ႉၵေႃႈ လိၵ်ႈတႆးဢမ်ႇမီး။ ၸႃႉဢၼ်ပႂ်ႉၶူးႁႃလိူၵ်ႈတင်ႈ ႁိုဝ် တီႈဢၼ်ပိူၼ်ႈတွတ်ႈၶႅပ်းၵၢင်ၸႂ်ၼၼ်ႉ ၵမ်ႈပႃႈတႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်မႃးပႂ်ႉပၢင်လိူၵ်ႈတင်ႈၼႆႉသမ်ႉ ဢၼ်မႃးပႂ်ႉပၢင်လိူၵ်ႈတင်ႈ ႁိုဝ် ပၢင်တွတ်ႈၶႅပ်းၵၢင်ၸႂ်ၼႆႉသမ်ႉ ပဵၼ်သိုၵ်းမၢၼ်ႈလၢႆလၢႆ။ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇလူဝ်ႇလႆႈပႅၵ်ႇၸႂ်ၶႃႈ။ ႁဝ်းၵေႃႈဢမ်ႇလီလႆႈပိူင်ႈၸႂ်သင်ၶႃႈ။ မၼ်းပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉ။ ဢၼ်ၶဝ်ႁဵတ်းၼႆႉ ၶဝ်ႁဵတ်းႁႂ်ႈမၼ်းလႆႈလွၵ်ႇတႃ ယွၼ်းၼွင်ႉၼႃႇ ႁဵတ်းႁႂ်ႈမၼ်းလႆႈလွၵ်ႇတႃၼွၵ်ႈမိူင်းၵူၺ်း။ ဢမ်ႇၸႂ်ႈဝႃႈ ၶဝ်ႁဵတ်းတႄႉတႄႉဝႃႈဝႃႈ ႁဵတ်းလွင်ႈဢၼ်သိုဝ်ႈယူဝ်း ဢမ်ႇၸႂ်ႈၶႃႈ။ သိုၵ်းမၢၼ်ႈၼႆႉ ပေႃးဝႃႈမၼ်းတိုၼ်းၵႅၵ်ႉၵေႃႈ မၼ်းတိုၼ်းၵႅၵ်ႉမႃးတဵမ်ပိုင်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၶၢဝ်ႇၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၶႂ်ႈၼႄး။ ၵူၺ်းၵႃႈ လွင်ႈတႄႉၼၼ်ႉ မၼ်းမီးလွင်ႈမူၼ်ႉမႄးသေပွၵ်ႈ ဢမ်ႇပေႃးပိူင်ႈ ၸုမ်းသိုၵ်းတႆးႁဝ်းၶႃႈမၢင်ၸုမ်း ဢၼ်ၼႆႉၶႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ၵမ်ႈၽွင်ႈသမ်ႉဝႃႈ ႁဵတ်းသင်လႄႈ ၵူၼ်းမိူင်းတႆးႁဝ်းၶႃႈ ပဵၼ်ၽၢႆႇပၢင်ပိူဝ်ႈၵႂႃႇပႅတ်ႈယဝ်ႉ ဢမ်ႇၵျိူၵ်ႈ ၸုမ်းပႃႇတီႇၵၢၼ်မိူင်းတႆးႁဝ်းၶႃႈ ဢမ်ႇၸႂ်ႈၶႃႈ။ လွင်ႈဢၼ်ပႃႇတီႇတႆးႁဝ်းၶႃႈ သုမ်းၵႂႃႇၼၼ်ႉ သုမ်းမၢၵ်ႇၵွင်ႈၶဝ် ၵူၼ်းမိူင်းတႆးႁဝ်းၶႃႈ ဢမ်ႇႁတ်းတွတ်ႈၶႅပ်းၵၢင်ၸႂ် ဝၼ်းပႃႇတီႇမိူင်းတႆးႁဝ်းၶႃႈၼၼ်ႉ ၵူဝ်ၽူႈမိူၵ်ႈမႂ်ႈတဵၵ်းတဵင် ဢၼ်ၸႂ်ႉလွင်ႈႁူၵ်းႁၢႆႉၼၼ်ႉၶႃႈ။ ႁဝ်းမႃးယႅၵ်ႉတူဝ်ယၢင်ႇ တီႈမိူင်းပၼ်ႇၼႆႉ မိူဝ်ႈပီ 2021 မိူဝ်ႈပီ 2021 ၼၼ်ႉ ပႃႇတီႇသိူဝ်ၽိူၵ်ႇ ပေႉပၢင်လိူၵ်ႈတင်ႈ။ ၵူၺ်းၵႃႈ မႃးပီ 2026 ၼႆႉသမ်ႉ မၢၼ်ႈပေႉပၢင်လိူၵ်ႈတင်ႈ။ ပၢင်လိူၵ်ႈတင်ႈဢၼ်ၼႆႉ ႁဵတ်းၸိူင်ႉႁိုဝ်လႄႈ ဝႃႈၼၼ်ၼႃႇ ၼႂ်းၸႄႈဝဵင်းတႃႈၶီႈလဵၵ်းၵေႃႈ ပဵၼ်ၼၼ်ၵူၺ်းၼင်ႇၵဝ်ႇ။ မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းပၼ်ႇၵေႃႈ ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ဢၼ်ၼႆႉၶႃႈ ၶႃႈတေမႃးသပ်းလႅင်းၼႄဢိတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းပၼ်ႇၼႆႉ ဢၼ်တီႈဝႃႈပဵၼ်မၢၵ်ႇတႅၵ်ႇႁိမ်း ၶူးႁႃပၢင်လိူၵ်ႈတင်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈမၢၵ်ႇၵႂႃႇတႅၵ်ႇၶႃႈ။ သိုၵ်းမၢၼ်ႈၶဝ်လႆႈဢွင်ႇပေႉၵႂႃႇလႄႈ ၶဝ်လီၸႂ်လႄႈ လႆႈဢဝ်ၵွင်ႈယိုဝ်းၶိုၼ်ႈၽႃႉၸိူင်ႉၼၼ်ၶႃႈၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ လွင်ႈတၢင်းၵႅၵ်ႉၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ပဵၼ်လွင်ႈသိုၵ်းမၢၼ်ႈၶဝ်လၢႆလၢႆ ဢမ်ႇၸႂ်ႈ ၽၵ်းၵႃႇၵူၼ်းမိူင်း ႁေမႃးဢဝ်ၶႅပ်းၵၢင်ၸႂ်ၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးႁဵတ်းဢၼ်ၼႆႉ မၼ်းဢမ်ႇလူဝ်ႇ လူဝ်ႇလႆႈဢဝ် လူဝ်ႇလႆႈဢဝ်လဵၵ်း လူဝ်ႇလႆႈဢဝ်ၼိဝ်ႉမိုဝ်းပႄႉဢဝ်ၵူၺ်းၶႃႈ ပေႃးတေဢမ်ႇႁႂ်ႈၵူင်လႆႈ။ ၵွပ်ႈပိူဝ်ႈၼၼ်လႄႈ ပႃႇတီႇၵၢၼ်မိူင်းတႆးႁဝ်းၶႃႈၵေႃႈ ဢမ်ႇႁူႉတီႈပွင်ႇ။ ၵမ်းၼႆႉ ၵူၼ်းဢၼ်တႃႇတေၶွတ်ႇၶႅပ်းၵၢင်ၸႂ်ၼၼ်ႉၵေႃႈ ၵေႃႉလႂ်ပဵၼ်ၵူၼ်းလိူၵ်ႈတင်ႈ ၼႂ်းၸိူဝ်ႉၸၢတ်ႈတႆးႁဝ်းၶႃႈၼႆႉ ဢမ်ႇႁူႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵႂႃႇလိူၵ်ႈတင်ႈ ဢၼ်တီႈၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ ၵမ်ႈပႃႈၼမ် တေပဵၼ်ၵူၼ်းၶဝ်ႈ ၵူၼ်းၵႄႇ ၵူၼ်းၼုမ်ႇၼၼ်ႉ ဢမ်ႇပေႃးမီးၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မၢၼ်ႈၶဝ်ထိုင်လႆႈၵူင်ဢဝ်ငၢႆႈငၢႆႈ လႆႈၵူင်ဢဝ်ငၢႆႈငၢႆႈ လႆႈပႅတ်ႉဢဝ်ငၢႆႈငၢႆႈၼၼ်ႉၼႃႇ ႁဝ်းဝႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးၼႂ်းမိူင်းတႆးပွတ်းႁွင်ႇဢိတ်းၼိုင်ႈၶႃႈ။ ၼႂ်းပွတ်းႁွင်ႇၼႆႉ တႃႇတေဝႃႈၵတ်းယဵၼ်ဢၼ်ဝႃႈၼၼ်ႉ ပႆႇမီးၶႃႈ။ ၽေးၶဵၼ်ၸုမ်းၼိုင်ႈႁၢႆ ၽေးၶဵၼ်ၸုမ်းၼိုင်ႈၶိုၼ်းမႃးထႅင်ႈတိၵ်းတိၵ်းၶႃႈ။ ၵမ်းၼႆႉ ၶႂ်ႈႁဝ်းၶႂ်ႈတုၵ်းယွၼ်းထိုင် ၼႂ်းမုၵ်ႉၸုမ်း SSPP ဢိတ်းၼိုင်ႈ ၼႂ်းတပ်ႉၸုမ်း SSPP ၶူဝ်းၶဵဝ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈတေတုၵ်းယွၼ်းၶႃႈလႃႇ။ ၼိုင်ႈ ၼႂ်းၼႃႈတီႈမိူင်းတႆးပွတ်းႁွင်ႇၼႆႉ ႁႂ်ႈတူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တီႈသိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇၵႂႃႇလိုင်ႈယူႇၸိူဝ်းၼၼ်ႉ သူလႆႈပဵၼ်လုၵ်ႈသိပ်ႇၶဝ်ယဝ်ႉၼႆ ႁဵတ်းႁႂ်ႈၵူၼ်းမိူင်း ဢုၼ်ႇၸႂ်ၵတ်းၸႂ်ဢိတ်းၼိုင်ႈ ၸွင်ႇလႆႈၶႃႈ။ ပၢင်တိုၵ်းသိုၵ်းလွႆလႄႈမၢၼ်ႈၵေႃႈ တႆးႁဝ်းလႆႈတူင်ႉတုၵ်ႉၶ။ ပၢင်တိုၵ်းၵူဝ်းၵၢင်ႉလႄႈသိုၵ်းမၢၼ်ႈၵေႃႈ တႆးလႆႈတုၵ်ႉၶ။ ပၢင်တိုၵ်းတႆးလႄႈလွႆၵေႃႈ ၵူၼ်းမိူင်းလႆႈတုၵ်ႉၶ။ ႁဵတ်းသင်လႄႈ ၼႂ်းမိူင်းတႆးပွတ်းႁွင်ႇ SSPP ၶဝ်ဢဝ်ႁူမ်ႇလူမ်ႈၼၼ်ႉ ဢမ်ႇဢဝ်ႁူမ်ႇလူမ်ႈလႆႈၶႃႈႁႃႉ။ ဝႃႈလႃႈၵေႃႈ လွၵ်ႇႁဵတ်းသိုၵ်းႁေ လွၵ်ႇလႅၼ်ၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉၸႃႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးဝႃႈလၢတ်ႈတႄႉတႄႉၼႆ ပေႃးႁဝ်းၶိုၼ်းမႃးလၢတ်ႈလွင်ႈဢၼ်ပူၼ်ႉမႃးၸိူဝ်းၼၼ်ႉ သမ်ႉတေဝႃႈ ၼုင်ႈၶူဝ်းယွၵ်းၼႃႈႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆ ဢမ်ႇလီဝူၼ်ႉၵေႃႈ ၶႂ်ႈဝူၼ်ႉၶႃႈ။ ဢမ်ႇလီဝူၼ်ႉၵေႃႈ ၶႂ်ႈဝူၼ်ႉ၊ ဢမ်ႇလီဝူၼ်ႉၵေႃႈ ၶႂ်ႈဝူၼ်ႉ ၼႆၼႆယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းလူင်ၸိူဝ်းၼႆႉၼၼ်ႉ လူင်းလၢႆးမိုဝ်းၵိုတ်းတိုၵ်းၵၼ် တင်းတႆးႁဝ်းဢမ်ႇႁိုင် သမ်ႉလၵ်ႉမႃးယိုဝ်းၵၼ်တိၵ်းတိၵ်း။ ပေႃးႁဝ်းဝႃႈ ပဵၼ်ၶီႈၶႃႈၸၢဝ်းၶိူဝ်းၼႆ ၶဝ်သမ်ႉၽိတ်းၸႂ်ၶဝ်ၼႃႇ၊ သမ်ႉၽိတ်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈတၢင်းၽိတ်းတႆးႁႃႉၼႆ ၵေႃႈဢမ်ႇလၢတ်ႈလႆႈၶႃႈ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈတၢင်းၽိတ်းတႆးႁႃႉၼႆ ၵွပ်ႈပိူဝ်ႈဝႃႈ ပိူၼ်ႈဢဝ်တႆးဢွၵ်ႇမႃးလၢတ်ႈႁေ ပိူၼ်ႈဢဝ်ၸိုဝ်ႈသဵင်တႆးႁဝ်းၼဝ်ႈၸွမ်းၵၼ်မူတ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသူႉႁဝ်းၵေႃႈ ယၢမ်ႈလၢတ်ႈယူႇၶႃႈလူး၊ ၼႂ်းဝၼ်းမိူဝ်ႈၼႆႉ ၸဝ်ႈသူႉႁဝ်းၶႃႈၼၼ်ႉ သင်ဝႃႈပိူၼ်ႈလဵင်ႉမႃၼႆ မႃၼၼ်ႉ တင်းမီးၵႃႈၶၼ်ၼႂ်းၸဝ်ႈသူႉၵွၼ်ႇၶႃႈ ၼႂ်းမုၵ်ႉၸုမ်း SSPP ၼၼ်ႉၼႃႇ။ မႃၸဝ်ႈၸွမ်းမိူင်းတင်း မႃၸဝ်ႈၸွမ်းမိူင်းတႄႉ တေလဵင်ႉတၼ်းႁိုင်ၶႃႈၼေႃႈ၊ ၵွပ်ႈပိူဝ်ႈဝႃႈပဵၼ်ဝႃႉလႄႈ ဝႃႉၼႆႉ ၵိုၵ်းၵိၼ်မႃၼႃႇ ၸိူင်ႉၼၼ်။ ပေႃးႁဝ်းဝႃႈၸိူင်ႉၼႆၼႆႉ ၼႂ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ၼႂ်းဝၼ်းမိူဝ်ႈၼႆႉ မၼ်းတူၵ်းၵိၼ်းၼႃႇယဝ်ႉၶႃႈ ၸုမ်းၶဝ်ၸိူဝ်းၼႆႉ။ တူၵ်းၵိၼ်းၸိူင်ႉႁိုဝ်လႃႇ၊ ၼိုင်ႈ ၵႃႉယႃႈတႃႇတေသူင်ႇဢွၵ်ႇၼွၵ်ႈမိူင်းၵေႃႈယၢပ်ႇ။ သွင် ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၵေႃႈ ၵႃႈလႆႈလႅၼ်ၶႄႇသေ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ။ ၵမ်းၼႆႉ မႃးတီႈၶေႃႈထီႉသၢမ် မၢၼ်ႈၼႆႉ ဢမ်ႇဢဝ်ငိုၼ်းၼၼ်ႉ ၵႂႃႇသႂ်ႇသၢင်ႈပၼ်မၢၼ်ႈႁေ မၢၼ်ႈၼၼ်ႉၼႄဝႃႈ SSPP ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ ဢမ်ႇသၢင်ႈသႂ်ႇပၼ်ငိုၼ်းတီႈမၢၼ်ႈၼႆႁေ မၢၼ်ႈၼၼ်ႉ ၶိုၼ်းမိူဝ်းဢဝ်မၢၵ်ႇၼႆႉ ပွႆႇလိုပ်ႈယွၵ်ႇ တႃႇတေပႅတ်ႉလႅၼ်ၵိၼ်ငိုၼ်းမိူင်းၶႄႇႁေ တႃႇတေပဵၼ်မႃး ပၢင်လိူၵ်ႈတင်ႈပီ 2026။ ပၢင်လိူၵ်ႈတင်ႈပီ 2026 ၼႆႉ မၢၼ်ႈၵေႃႈ တိုၼ်းတေလႆႈဢိင်ၶႄႇထႅင်ႈ ၸိူင်ႉၼၼ်လႄႈ ၸင်ႇလႆႈႁဵတ်းဝႃႈ ႁဝ်းလမ်းၽဵဝ်ႈမူၺ်ႉၸုမ်းၵျႃႉၽႅၼ်ႉ။ ၵူၼ်းဢၼ်တီႈၼႂ်းၸုမ်းၵျႃႉၽႅၼ်ႉၼႆႉ ဢမ်ႇၸႂ်ႈဝႃႈမီးသၢမ်သီႇသိပ်းၵေႃႉၵူၺ်းၶႃႈ။ မၼ်းပဵၼ်ႁူဝ်ပၢၵ်ႇ ႁဵတ်းသင်လႄႈ ၺွပ်းလႆႈဢဝ်ၵမ်းႁႃႈႁူၵ်းၵေႃႉ ၵမ်းသီႇႁႃႈၵေႃႉ။ ဢၼ်ၺွပ်းလႆႈၼၼ်ႉ သမ်ႉပႆႇပႃးၸုမ်း သမ်ႉပႆႇပႃး သမ်ႉပႆႇပဵၼ်ၶႄႇမေႃလႅၼ်ၵွၼ်ႇ သမ်ႉပႆႇပဵၼ်ၶႄႇမေႃလႅၼ်ၵွၼ်ႇၼၼ်ႉၼႃႇ။ သမ်ႉပႆႇပဵၼ်ၶႄႇမေႃလႅၼ် သမ်ႉပဵၼ်ၽၵ်းၵႃႈၵူၼ်းမိူင်း ၵူၼ်းမိူင်းၼႂ်းမိူင်းတႆးႁဝ်းၶႃႈၵူၺ်းၼၼ်ႉ ပိူၼ်ႈၼႄဝႃႈပဵၼ်ၸုမ်းၵျႃႉၽႅၼ်ႉၼႆသေ ၶဝ်ၸိူဝ်းၼၼ်ႉ တမ်ႈဢမ်ႇႁူႉၶီႈၵႆႇၼမ်ႉမၢၵ်ႇႁင် မၢၼ်ႈဢဝ်လွင်ႈတၢင်းမိူၵ်ႈၵႅၵ်ႉလႄႈ SSPP ႁဝ်းၶႃႈ ဢဝ်လွင်ႈတၢင်းပႅတ်ႉလၢႆၼၼ်ႉ ၵႂႃႇမွပ်ႈဢၢပ်ႈပၼ်ၶဝ်ၸိူဝ်းၼၼ်ႉ။ ႁဝ်းၶႃႈလီယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈႁႃႉ ၸုမ်းသိုၵ်း SSPP ႁဝ်းၶႃႈၼၼ်ႉ။ ႁဝ်းၶႃႈလီလႆႈႁွင်ႉၶဝ်ၸဝ်ႈၶဝ်ၶုၼ်ယူႇၶႃႈႁႃႉ။ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈဝႃႈ ပိူင်ပဵၼ်ၸိူဝ်းၼၼ်ႉၼၼ်ႉ မၼ်းပဵၼ်ပိူင်ပဵၼ်ဢၼ်တီႈတပ်ႉသိုၵ်းႁဵတ်းပဵၼ်မႃးလၢႆလၢႆၶႃႈ။ ပေႃးၵူၼ်းမိူင်းၼႆႉ မၼ်းထိုင်တီႈလႆႈပဵၼ်ၸိူင်ႉၼႆၶႃႈ။ မိူင်းတႆးပွတ်းႁွင်ႇ ဢၼ်ဝႃႈၼႆႉ မၼ်းၸႂ်ႈဝႃႈ မိူင်းပဵၼ် မိူင်းတႆးပွတ်းႁွင်ႇၼႆႉ ပဵၼ်မိူင်းဢၼ် SSPP တေလႆႈၸႅၵ်ႇၽေၵႂႃႇ ဢမ်ႇၸႂ်ႈၶႃႈ။ ဢၼ် SSPP ၸႅၵ်ႇၽေယူႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉႁမ်ႉ ဢၼ်လႆႈသုၵ်ႉ ဢၼ်လႆႈတုၵ်ႉ ဢၼ်လႆႈပၢႆႈ ဢၼ်လႆႈၶၢႆႉ ဢၼ်လႆႈသုမ်းႁိူၼ်းသုမ်းယေးၵႂႃႇၸိူဝ်းၼၼ်ႉ ပဵၼ် SSPP ၶူဝ်းၶဵဝ်ႁဵတ်း ပဵၼ်ၸုမ်းသိုၵ်းဝၢၼ်ႈႁႆးႁဵတ်း ပဵၼ်လၢႆလၢႆၶႃႈ။ ပေႃးႁဝ်းၶႃႈမႃးထတ်းၸိူင်ႉၼႆ သမ်ႉတေဝႃႈ ၵမ်းလဵၵ်ႉၵေႃႈ သိုၵ်းၶူဝ်းၶဵဝ်၊ ၵမ်းယႂ်ႇၵေႃႈ သိုၵ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ သူပႆႇႁူႉတီႈပွင်ႇမၼ်းၵွၼ်ႇၶႃႈ။ သူၸဝ်ႈပႆႇႁူႉတီႈပွင်ႇမၼ်းၵွၼ်ႇၶႃႈ ဢၼ်ပိူၼ်ႈလၢတ်ႈ ဢၼ်ပိူၼ်ႈဝႃႈယူႇၼႆႉ။ ဝႃႈလႃႈၵေႃႈ ႁူႉယူႇ ထွမ်ႇယူႇ၊ သမ်ႉပေႃးဝႃႈထွမ်ႇယဝ်ႉ ၸႂ်လမ် သမ်ႉတေၵႂႃႇပေႃႉထုပ်ႉၽႂ်၊ တေၵႂႃႇပေႃႉထုပ်ႉၵူၼ်းဝၢၼ်ႈလႂ်၊ တေၵႂႃႇပေႃႉမႅတ်ႉ ၸိူဝ်ႉၶိူဝ်းၽႂ်။ ဢၼ်ၼႆႉၶႃႈတေႃႈ ၸဝ်ႈၶဝ်ဝူၼ်ႉတူၺ်းလီၶႃႈ။ ၼႂ်းပိူင်ပဵၼ်ဢၼ်ၼႆႉ ႁဝ်းၶႃႈပဵၼ်ၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈသူၸဝ်ႈလႅၼ်မႃးတႃႇသေႇလႄႈ တႃႇတေႁဵတ်းလႆႈလွင်ႈတႄႉၼၼ်ႉ ယၢပ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးထႅင်ႈ ပီႈၸၢႆးဝၼ်းၼေႃႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၸုမ်းၵျႃႉၽျၼ်ႉ ၶႂ်ႈဝႃႈ မီးၵႂႃႇသဵင်ႈၵူႈၸွၵ်းၶႃႈ။ ဢၼ်တီႈမီးၵႂႃႇသဵင်ႈၵူႈၸွၵ်းၼႆႉၼႆ ၵမ်ႈပႃႈၼမ် ဢၼ်တီႈလဝ်းပၢၼ်းၶႄႇ ဢၼ်ပဵၼ်ႁူဝ်ၼႃႈၸုမ်းၵျႃႉၽျၼ်ႉၼၼ်ႉ တေမီးၸုမ်းသိုၵ်းဝႃႉ လႄႈ ၸုမ်းၵျႃႉၽျၼ်ႉ ၸုမ်းသိုၵ်းၶူဝ်းၶဵဝ် SSPP တႄႉ ၵႆႉႁၼ်ၽႅတ်ႈၵႂႃႇၽႅတ်ႈမႃးၵူၺ်း ဢမ်ႇလႆႈႁၼ်တီႈယူႇၶဝ်ယဝ်ႉၶႃႈ ၼႂ်းဝဵင်းတၢင်ႉယၢၼ်း။ ၵွပ်ႈပိူဝ်ႈ ၼႂ်းဝဵင်းတၢင်ႉယၢၼ်းၼႆႉ ဢၼ်တီႈဝႃႈ ဢမ်ႇမီးၸုမ်းၵျႃႉၽျၼ်ႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၸိူင်ႉႁိုဝ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ သိုၵ်းဝႃႉ လႄႈ သိုၵ်းမၢၼ်ႈ ၶဝ်ပိၵ်ႉဝႆႉ လွင်ႈတၢင်း ဢၼ်ပိူင်ပဵၼ်တႄႉ မီးတႄႉ လႄႈ ဢၼ်တီႈႁဵတ်းႁႂ်ႈ ၵူၼ်းမိူင်းယုမ်ႇယမ်ဝႃႈ ၸုမ်းၵျႃႉၽျၼ်ႉၼၼ်ႉ ဢမ်ႇလႆႈယူႇဝႆႉ ၼႂ်းၼႃႈတီႈ SSPP ၼႂ်းၼႃႈတီႈ UWSA။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႂ်းၼႃႈတီႈ UWSA ၼႆႉ ၸုမ်းၵျႃႉၽျၼ်ႉ ဢၼ်ဝႃႈၼၼ်ႉ ဢမ်ႇတွၼ်ႈမီး။ ၵွပ်ႈပိူဝ်ႈဝႃႈ ဝႃႉ UWSA ဢမ်ႇပၼ် SSPP ၶဝ်ႈၵုမ်းၵမ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽျၼ်ႉလႄႈ ၶဝ်ပိၵ်ႉၶၢဝ်ႇလႆႈလီတႄႉတႄႉၶႃႈ။ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇၵေႃႈ ၵႆႉႁၢႆ၊ ၼၢင်းယိင်းသၢဝ်ဢွၼ်ႇ ၵႆႉႁၢႆၸႃႉၵႂႃႇၸိူဝ်းၼႆႉ ပဵၼ်ယွၼ်ႉၸုမ်းၵျႃႉၽျၼ်ႉၸိူဝ်းၼႆႉလႄႈ မီးၵူၼ်းတႆးႁဝ်းၶႃႈ မၢင်ၵေႃႉ လႆႈၵိၼ်ငိုၼ်းၵႃႈၸၢင်ႈသေ ႁႃယွၵ်ႇလႅၼ်ပႅတ်ႉဢဝ် လုၵ်ႈသၢဝ်ၼၢင်းယိင်းတႆးႁဝ်းၶႃႈ ၵႂႃႇၶၢႆမိူင်းၶႄႇဝႃႈ ၵႂႃႇတီႈမိူင်းပွၵ်ႉဝႃႈ ၵႂႃႇၶၢႆပၼ်ၸုမ်းၵျႃႉၽျၼ်ႉဝႃႈ ၸိူဝ်းၼႆႉ မီးမႃးၼမ်ၼႃႇယဝ်ႉ။ ၵူၺ်းၵႃႈ ၶၢဝ်ႇၸိူဝ်းၼႆႉ ဢမ်ႇႁူဝ်ႈဢမ်ႇဢွၵ်ႇၼၼ်ႉ ၵွပ်ႈပိူဝ်ႈဝႃႈ သိုၵ်းဝႃႉ UWSA ၼႆႉ ၶဝ်ပိၵ်ႉၶၢဝ်ႇ ဢမ်ႇလပ်ႉၶၢဝ်ႇလႆႈလီတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးပၼ်တၢင်းႁၼ်ထိုင်ၼႆႉ ၶႃႈႁဝ်းၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈလႄႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်။ သင်ဝႃႈ ဝၼ်းတၢင်းၼႃႈ မီးၶၢဝ်ႇလွင်ႈဢၼ်လၢၵ်ႇလၢႆးၸိူင်ႉႁိုဝ် ၶႃႈႁဝ်းတေပွင်ႇပၼ်ထႅင်ႈၶႃႈ။ ၵွပ်ႈပိူဝ်ႈ ၼႂ်းၼႃႈတီႈၸိူဝ်းၼႆႉ ဢမ်ႇမီးသိုၵ်းၶူဝ်းၶဵဝ်ယဝ်ႉ။ မိူၼ်ၸိူင်ႉၼင်ႇ တၢင်ႉယၢၼ်း မိူင်းယႆ လႃႈသဵဝ်ႈ ၶိုၼ်ႈမိူဝ်းၵႂႃႇတၢင်း သႅၼ်ဝီ ၵုၼ်လူင် ႁူဝ်ပၢင်ႇၼႆႉ SSPP ႁၢႆဝိတ်းယဝ်ႉၶႃႈ။ ႁၢႆဝိတ်းၸိူင်ႉႁိုဝ်လႃႇၼႆ ၶဝ်ႈၼႂ်းၼႃႈတီႈပိူၼ်ႈၼၼ်ႉ ပေႃးဢမ်ႇသႂ်ႇသိူဝ်ႈၶူဝ်းသိုၵ်း ပေႃးဢမ်ႇသႂ်ႇသိူဝ်ႈၶူဝ်းၵူၼ်းႁိူၼ်းသေၵႂႃႇတႄႉ တိုၼ်းဢမ်ႇၵႂႃႇလႆႈ။ သင်ဝႃႈသႂ်ႇသိူဝ်ႈၶူဝ်းသိုၵ်းသေ ပႃးၵွင်ႈပေႃးၼႆၸိုင် တေထုၵ်ႇၺႃးၸုမ်းသိုၵ်း ဢၼ်ယူႇၼႂ်းၼႃႈတီႈၸိူဝ်းၼၼ်ႉ ၺွပ်းသႂ်ႇၶွၵ်ႈပႅတ်ႈၵမ်းသိုဝ်ႈ။ မိူဝ်ႈပီပူၼ်ႉမႃးၼၼ်ႉ ၵူၼ်း ၵူၼ်းဢၼ်ၸုမ်းသိုၵ်းဝႃႉ UWSA ၵၢဝ်ႇၼႄဝႃႈ ပဵၼ်ၸႂ်ၶူဝ်းလၢႆးၼႆသေ ၺွပ်းမႃးယဵတ်ႈသႂ်ႇၶွၵ်ႈဝႆႉ တီႈတၢင်ႉယၢၼ်းၼႆႉ လႆႈၶၢဝ်းတၢင်းပီပၢႆယဝ်ႉ ပႆႇပွႆႇပၼ်ၶိုၼ်း။ ၵမ်းၼႆႉ ဢၼ်လႆႈတၢင်ႇႁဵတ်းလိၵ်ႈတၢင်ႇၼိူဝ် ၸဝ်ႈၸႄႈဝဵင်း ႁိုဝ်ဢမ်ႇၼၼ် ၽူႈယႂ်ႇၵူၼ်းလူင် ၼၼ်ႉၵေႃႈ ယဵၼ်သႅပ်း ယဵၼ်သီႇ ဢမ်ႇမီးသင်လီ လႄႈ ဢမ်ႇမီးၵႂၢမ်းတွပ်ႇဢၼ်လႂ်ၶိုၼ်ႈမႃးၶႃႈ။ ဢၼ်ၼႆႉပွင်ႇဝႃႈ ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်ၼၼ်ႉ ဢမ်ႇမီးလွင်ႈလွတ်ႈၽေးသေတီႈယဝ်ႉၶႃႈ။ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်း ပေႃးဝႃႈၵႂႃႇတႃႈပႆတၢင်း ပေႃးၼႆၸိုင် ၼႂ်းၾူၼ်းႁိုဝ် ၼႂ်းမိုဝ်းထိုဝ်သူၸဝ်ႈၼၼ်ႉ သင်ဝႃႈလႆႈၵပ်းသိုပ်ႇလၢတ်ႈတေႃႇၵူၼ်းမိူင်းၶႄႇ ၵူၼ်းမိူင်းထႆး ပေႃးၼႆၸိုင် ႁႂ်ႈၽႅတ်ႈဢွၵ်ႇပႅတ်ႈမူတ်းမူတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶဝ်သွၵ်ႈႁၼ်ဝႃႈ လၢတ်ႈတေႃႇၵူၼ်းမိူင်းထႆးၼႆ ၶဝ်တေၼႄဝႃႈ ႁဝ်းပဵၼ်ၵူၼ်းသူင်ႇၶၢဝ်ႇပၼ်ၵူၼ်းမိူင်းထႆးၼႆသေ ၶဝ်တေတီႉၺွပ်း ပေႃႉထုပ်ႉၸႅတ်ႈထၢမ် မၢင်ၵေႃႉဢမ်ႇၶၢမ်ႇလႆႈလႄႈ ထိုင်ပေႃးလႆႈတၢႆၵေႃႈမီးယဝ်ႉၶႃႈ ပီႈၸၢႆးဝၼ်းၼႆၶႃႈ။ ပဵၼ်ၸိူင်ႉၶႃႈၼၼ်ႉ။ ဢၼ်ၼႆႉတႄႉ တေပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ ၶိုၼ်းၵႂႃႇထတ်းတူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ WSP ဝႃႉ ဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ 13 ၵေႃႉ ဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈၶႄႇထႅင်ႈ။ ႁဵတ်းၼႆၵၼ်ၼႃႇ ပိူၼ်ႈတႄႉ ၸွင်ႇလႅတ်းၼႄႇ။ ၵူၼ်းႁူဝ်ပၢၵ်ႇႁူဝ်ႁဵင် ယူႇၼႂ်းၼႃႈတီႈၶဝ်လႄႈ ဢၼ်တီႈၶဝ်ဢဝ်ႁူမ်ႇလူမ်ႈၼၼ်ႉ မီးၵူၼ်းႁူဝ်ပၢၵ်ႇႁူဝ်ႁဵင်။ ၼႂ်းႁူဝ်ပၢၵ်ႇႁူဝ်ႁဵင်ၼႆႉ ပေႃးႁဝ်းမႃးၼပ်ႉတူၺ်း ဢၼ်ၶဝ်ဢဝ်သူင်ႇပၼ်ၼႆႉၼႆ 0.0% ၵူၺ်းၶႃႈၼၼ်ႉ၊ 0.0% ၵူၺ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွၵ်းလၢႆးပၢႆးမၢၵ်ႈမီးပိူၼ်ႈ ၽၢႆႇယႃႈတူၵ်းတႅမ်ႇ ပိူၼ်ႈတေၸၼ်ဢဝ်ငိုၼ်းၸုမ်းၵျႃးၽႅၼ်ႉၼႆႉမႃးပွင်။ ၵူၺ်းၵႃႈ ဢၼ်တီႈပေႃးမႃးပွင်ယဝ်ႉၼႆ မၼ်းဢပိူင်ႇၵၼ်ၶႃႈ တၢင်းတႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ဝႃႉ UWSA ၼႆႉ ပေႃးလႆႈငိုၼ်းမႃးၼႆ ၶဝ်တေလဵင်ႉလုၵ်ႈၼွင်ႉတပႄးၶဝ်ၼၼ်ႉ တဵမ်တီႈၶႃႈ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ် SSPP လႆႈငိုၼ်းမႃးၼႆ တေလႆႈသႂ်ႇထူင်သႂ်ႇထွင်း မိူဝ်းဢၢပ်ႈပၼ် ၽူႈယႂ်ႇၵူၼ်းလူင် ဢၼ်ၼင်ႈပႂ်ႉယူႇတီႈႁိူၼ်းၼၼ်ႉ ၵမ်းသိုဝ်ႈၼႆၶႃႈ။ ဝၼ်းထီႉ 15 1 လိူၼ် ပီ 2026 ၶိူဝ်းလိူၼ် ၵေႃႇမတီႇၽၢႆႇတႅပ်းတတ်းတြႃး ၼႃႈလိၼ်ၽွင်းငမ်းဝႃႉ WSP လႆႈဢွၵ်ႇၶေႃႈပိုၼ်ၽၢဝ်ႇၵႂႃႇ ပိုၼ်ၽၢဝ်ႇၵႂႃႇမိူဝ်ႈၼႆႉဝႃႈ လႆႈဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ 13 ၵေႃႉ ဢၼ်တီႉလႆႈတီႈၼႂ်းၼႃႈတီႈၽွင်းငမ်းဝႃႉၼၼ်ႉ သူင်ႇဢၢပ်ႈပၼ်တီႈလူင်ပွင်ၸိုင်ႈၶႄႇၼႆယဝ်ႉ။ ၼႂ်းၵူၼ်းၸၢဝ်းၶိူဝ်းၶႄႇ ၼႂ်းၵူၼ်းၸၢဝ်းၶိူဝ်းၶႄႇ 13 ၵေႃႉ ဢၼ်လႆႈဢဝ်တူဝ်သူင်ႇ ထိုင်ၸဝ်ႈၼႃႈတီႈမိူင်းၶႄႇၵႂႃႇၼၼ်ႉ တႃႇ 11 ၵေႃႉ ပဵၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉသေ ထႅင်ႈသွင်ၵေႃႉသမ်ႉ ပဵၼ်ၵူၼ်းၸိူဝ်းဢၼ် လူင်ပွင်ၸိုင်ႈၶႄႇ သူင်ႇလိၵ်ႈမႃး ၸီႉသင်ႇသွပ်ႇထတ်းတီႉၺွပ်းဢဝ်တူဝ်သူင်ႇပၼ်ၼႆယဝ်ႉ။ ဢၼ်လႆႈဢဝ်တူဝ်ၽူႈမီးတၢင်းၽိတ်း သူင်ႇဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈၶႄႇၵႂႃႇၼႆႉ လႆႈႁဵတ်းၸွမ်းၼင်ႇပိူင်မၢႆမီႈမီးဝႆႉၼၼ်ႉသေ လႆႈဢဝ်ၵႂႃႇသူင်ႇဢၢပ်ႈပၼ် တီႈၵဵတ်ႉလၢၼ်ႇပတူလႅၼ်လိၼ် မၢႆၵေႃႉၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 7 1 လိူၼ် ပီ 2026 ၼၼ်ႉၵေႃႈ ၸဝ်ႈၼႃႈတီႈသိုၵ်းဝႃႉ လႆႈဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ၸၢဝ်းၶႄႇ 20 ၵေႃႉ ဢၼ်တီႉၺွပ်းဝႆႉၼၼ်ႉ သူင်ႇဢၢပ်ႈပၼ် ၸဝ်ႈၼႃႈတီႈ လူင်ပွင်ၸိုင်ႈၶႄႇသေ ၼႂ်းလိူၼ်ထီႉ 1 ၼႆႉၵူၺ်း ၸဝ်ႈၼႃႈတီႈဝႃႉ လႆႈဢဝ်တူဝ်ၸၢဝ်းၶႄႇၵျႃးၽႅၼ်ႉ သူင်ႇဢၢပ်ႈပၼ်တၢင်းမိူင်းၶႄႇ မီးသွင်ပွၵ်ႈယဝ်ႉဝႃႈၼႆ။ ၸွမ်းၼင်ႇၶေႃႈမုၼ်းဢၼ်ၸုမ်းၶၢဝ်ႇၶဝ်လႆႈၵဵပ်းတွမ်ဝႆႉၼၼ်ႉတႄႉ ၼႂ်းပီ 2025 ၼၼ်ႉ ၸဝ်ႈၼႃႈတီႈဝႃႉလႆႈဢဝ်တူဝ်ၵူၼ်း ဢၼ်ႁဵတ်းၵၢၼ်ၵျႃးၽႅၼ်ႉ သူင်ႇဢၢပ်ႈပၼ်ၸဝ်ႈၼႃႈတီႈၶႄႇၵႂႃႇ 16 ပွၵ်ႈ။ ၼႂ်းၼၼ်ႉပဵၼ်ၵူၼ်းမိူင်းၶႄႇ 533 ၵေႃႉလႄႈ ၵူၼ်းမိူင်းၶႄႇ ၸိူဝ်းဢမ်ႇမီးဝႂ်ၵပ်းတူဝ် ၸမ်မွၵ်ႈ 90,000 ၵေႃႉၼႆယဝ်ႉ။ ၸွမ်းၼင်ႇၶေႃႇမတီႇ လႅပ်ႈတႃႇတြႃးၼႃႈလိၼ် ၽွင်းငမ်းဝႃႉ WFP ပိုၼ်ၽၢဝ်ႇဝႆႉၼၼ်ႉ ၼႂ်းၵႄႈပီ 2020 တေႃႇထိုင် 2025 တီႈဢဝ်ပီ 2020 ၼၼ်ႉမႃး လႆႈဢဝ်ၵူၼ်းမိူင်းၶႄႇ ၸိူဝ်းဢမ်ႇမီးဝႂ်ၵပ်းတူဝ် ၼႃႇ ဢၼ်တီႉၺွပ်းလႆႈၼၼ်ႉ သူင်ႇဢၢပ်ႈပၼ်ၸဝ်ႈၼႃႈတီႈၶႄႇၵႂႃႇ တင်းမူတ်း 87,484 ၵေႃႉယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 15 1 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ႁဝ်းၶႃႈမႃးတူၺ်းၸွမ်းပိူင်ၶၢဝ်ႇ ဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈၸိူင်ႉႁိုဝ်။ ႁဝ်းၶႃႈတေလႆႈဝႃႈၸိူင်ႉႁိုဝ် ႁဝ်းၶႃႈတေလႆႈမႅင်ႇလႄႈ ယိုၼ်းယွမ်း လွင်ႈတၢင်းဢၼ်ပိူင်ပဵၼ်တႄႉမီးတႄႉၼၼ်ႉ ၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်း ၸၢဝ်းၶိူဝ်းပိူၼ်ႈလႄႈ ၸၢဝ်းၶိူဝ်းတႆးႁဝ်းၶႃႈၼႆႉ ၸၢဝ်းၶိူဝ်းတႆးႁဝ်းၶႃႈၼႆႉ ပဵၼ်ဢၼ်တိုၵ်ႉတူၵ်းတႅမ်ႇ။ ၵွပ်ႈပိူဝ်ႈသင်လႄႈတူၵ်းတႅမ်ႇၼႆ ၵွပ်ႈပိူဝ်ႈဝႃႈ ႁဝ်းမီးသိုၵ်းလႄႈ ဢမ်ႇမေႃႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇမေႃၶဝ်ႈဢွၵ်ႇႁႃပေႃႈမႄႈပီႈၼွင်ႉၵူၼ်းမိူင်း ၸႃႉၵႂႃႇၸိူဝ်းၼႆႉလႄႈ ၸင်ႇလႆႈပဵၼ်လွင်ႈဢၼ် တူၵ်းသုမ်းၼႂ်းၵႄႈၵၢင် ၸၢတ်ႈပၢၼ်တႆးႁဝ်းၶႃႈၼၼ်ႉတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ် သင်ဝႃႈ ၸုမ်းသိုၵ်းႁဝ်းၶႃႈပွင်ႇၸႂ်လႄႈ ၵူၼ်းၼုမ်ႇ ၵူၼ်းလႅတ်းသႅဝ်းႁဝ်းၶႃႈ ဢၼ်ယူႇဝႆႉၽၢႆႇႁွင်ႇၼၼ်ႉ ၵဵပ်းပႅတ်ႈၵူၼ်းလူင်ၽူႈဢွၼ်ႁူဝ် ဢၼ်ငိူဝ်ႈငႃႈလႄႈ ဢၼ်ဢမ်ႇမီးသဵၼ်ႈတၢင်းတႃႇတေႁဵတ်းႁႂ်ႈတႆးႁဝ်းၽွမ်ႉၵၼ်ၼၼ်ႉ ပၢၵ်ႇၵွင်ႈသူၼၼ်ႉ မၼ်းဢမ်ႇတၼ်း။ ၵူၺ်းၵႃႈ ဢၼ်သူတေၸၼ်လူင်းမိူင်းငရၢႆးၼၼ်ႉ မၼ်းပဵၼ်ၵူၼ်းပႅတ်ႈလၢႆ ဢမ်ႇမီးတၢင်းႁူႉ ၸႃႉၵႂႃႇၸိူဝ်းၼၼ်ႉလႄႈ သူၵေႃႈတေဢမ်ႇမီးဝူတ်ႈမီးၵၢမ်ႇ ဢမ်ႇမီးတၢမ်ႇသင်တီႈၼၼ်ႈ တေလႆႈႁဵတ်းႁႂ်ႈမိူင်းတႆးၵတ်းယဵၼ် ႁိူဝ်ႈႁိူင်းပိူင်းသႂ်။ ပေႃးဝႃႈၵူၼ်းဢွၼ်ႁူဝ်ၸႃႉၼႆႉ လႆႈသွင်ႉပၢႆႈၵႂႃႇမိူင်းငရၢႆးယဝ်ႉ ပေႃးၼႆၸိုင် တႃႇတေၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ တိုၼ်းႁၼ်ဝႆႉ သိုဝ်ႈၼႃႈတၼ်းတႃယဝ်ႉၼႆၶႃႈ။ ပဵၼ်ၸိူင်ႉၶႃႈ။ ဢၼ်ၼႆႉၵေႃႈ SSPP/SSA လႆႈၸွႆႈထႅမ် ၸွႆႈႁဵတ်းပၼ်သဵၼ်ႈတၢင်းလႄႈ တူၺ်းထိုင်ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်း။ SSPP Info 14 1 လိူၼ် ပီ 2026။ တႃႇပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ တေၵႂႃႇမႃးငၢႆႈၼၼ်ႉ ၼႆသေ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်တူင်ႉၼိုင်ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၼႂ်း ယၢမ်းၼၼ်ႉၶႃႈၼေႃႈ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 12 ၼမ်ႉၶမ်းၼၼ်ႉ ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ ၸွႆႈသိုဝ်ႈသဵၼ်ႈတၢင်းယၢင်ပၼ်ပေႃႈမႄႈၵူၼ်းမိူင်းလႄႈ ၸွႆႈတူၺ်းထိုင်ပၼ်ပႃးပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 14 ဝၼ်းၼႆႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP/SSA ဢၼ်ပၵ်းသဝ်း တူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 12 ၼမ်ႉၶမ်းၼၼ်ႉ ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ် ႁႅင်းၵူၼ်း 25 ၵေႃႉသေ ၸွႆႈၵေႃႇသၢင်ႈ သဵၼ်ႈတၢင်းယၢင်လွင်ႈ ၵွၼ်ႇၵရိတ်ႉၼႆႉၶႃႈၼေႃႈ။ တႆးႁဝ်းၶႃႈၼႆႉၵေႃႈ မၼ်းပႅၵ်ႇဝႆႉတႄႉတႄႉၵေႃႈၶႃႈၼႃႇ။ ၵွၼ်ႇၵရိတ်ႉၼႆႉၵေႃႈ ၵႃႉတၢင်ႇ ပၼ် တီႈၼႂ်းဝၢၼ်ႈတႃႈၸၢင်ႉ ဢိူင်ႇဝၢၼ်ႈႁဵဝ်း ၸႄႈဝဵင်းမၢႆ 12 ၼမ်ႉၶမ်း ၸႄႈတွၼ်ႈမၢႆ 9 ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ လိူဝ်သေၼၼ်ႉ မိူဝ်ႈပူၼ်ႉမႃးၼႂ်းလိူၼ်ၸၼ်ႇဝႃႇရီႇ 13 ဝၼ်းၼၼ်ႉဝႃႈ မိူဝ်ႈၼၼ်ႉၵေႃႈ ႁွင်ႈၵၢၼ်ၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း ၵေႃႈလႆႈၸတ်းၸုမ်းၽၢႆႇပၢႆးယူႇလီသေ လူင်းပိုၼ်ႉတီႈ တူၺ်းထိုင်ပၼ်ပႃး ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း တီႈၼႂ်းဢိူင်ႇဝၢၼ်ႈႁဵဝ်း ၸႄႈဝဵင်းမၢႆ 12 ၼမ်ႉၶမ်းယူႇယဝ်ႉ။ လီယုၵ်ႉယွင်ႈၶႃႈ ႁဵတ်းၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၶႃႈၼေႃႈ။ လီယုၵ်ႉယွင်ႈယူႇ။ ၵူၺ်းၵႃႈဝႃႈ ပေႃးဝႃႈၶႂ်ႈပိူၼ်ႈယုၵ်ႉယွင်ႈၼႆ ယႃႇဢဝ်ၼႃႈတီႈဢၼ်ၵႅပ်ႈၵႅပ်ႈၼၼ်ႉၵူၺ်းၶႃႈၼႃႈ။ ႁႂ်ႈဢဝ်ၼႃႈတီႈၵႂၢင်ႈၵႂၢင်ႈဢိတ်းၶႃႈ။ ႁႂ်ႈၵူၼ်းမိူင်းႁဝ်းၶႃႈ ပေႃးလႆႈပိုင်ႈဢိင်ၸႂ်ယႂ်ႇၼၼ်ႉၶႃႈၼႃႈၼေႃႈ။ သင်ဝႃႈႁိုဝ် ဢေႃႈၶႃႈ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ ၼႂ်းဝၼ်းထီႉ 13 ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁၢႆၼႆႉၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 13 1 လိူၼ် ပီ 2026 ၼၼ်ႉၶႃႈ။ တီႈႁူင်းႁုင်ယႃ ဢၼ်ယိင်ႈယႂ်ႇ ၸုမ်း SSPP တပ်ႉၼွင်ၶဵဝ် ၽၵ်းၵုမ်ႇ ၸႄႈဝဵင်းမိူင်းယႆ တိုၵ်ႉႁိူဝ်ႈႁိူင်းယူႇ။ ၵဵဝ်ႇလူၺ်ႈလွင်ႈတီႈတပ်ႉၼွင်ၶဵဝ် ၽၵ်းၵုမ်ႇၼႆႉသေ ၵူၼ်းမိူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶႂ်ႈလၢတ်ႈလွင်ႈၶႄႇၵျႃးၽႅၼ်ႉ ပွတ်းမိူင်းယႆၽွင်ႈ လုၵ်ႈၸၢႆးၸဝ်ႈငဝ်းၽႃႉ ၸၢႆးၸွမ် ၵူၼ်းဢဝ်ႁူမ်ႇလူမ်ႈၵျႃးၽႅၼ်ႉ တီႈဢဝ်ပွတ်းဝၢၼ်ႈမေႃႈ ၼမ်ႉလိၼ်လူင် မႃးၽႅဝ်တပ်ႉၼွင်ၶဵဝ်ၼၼ်ႉ ပၢင်ၶႄႇၵျႃးၽႅၼ်ႉလႄႈ ၸဵမ်ႁူင်းႁဵတ်းယႃႈမႃႉၸိူဝ်းၼၼ်ႉ တီႈတပ်ႉၼွင်ၶဵဝ်ၵေႃႈ ၶဝ်တိုၵ်ႉမႃးႁဵတ်းယူႇ တေႃႇမိူဝ်ႈလဵဝ်ၶႃႈ။ တီႈတပ်ႉၼွင်ၶဵဝ်ၼႆႉ ပဵၼ်တီႈလပ်ႉလႄႈ ၵူၼ်းမိူင်းၵေႃႈ ဢမ်ႇၶဝ်ႈလႆႈလႄႈ ၶဝ်မႃးတင်ႈႁဵတ်းႁူင်းယႃႈမႃႉ တီႈတပ်ႉၼွင်ၶဵဝ် တီႈတပ်ႉၼွင်ၶဵဝ် ယွၼ်းၼွမ်းၶႃႈ။ တီႈတပ်ႉၼွင်ၶဵဝ်ၼႆႉ ပဵၼ်တီႈလပ်ႉလႄႈ ၵူၼ်းမိူင်းၵေႃႈ ၶဝ်ႈဢမ်ႇလႆႈ။ ၶဝ်မႃးတင်ႈႁဵတ်းႁူင်းယႃႈမႃႉ တီႈတပ်ႉၼွင်ၶဵဝ်သေ ဢမ်ႇၵႃး ဢဝ်ပႃးၶႄႇၵျႃးၽႅၼ်ႉ သိုပ်ႇလဵင်ႉဝႆႉထႅင်ႈၵွၼ်ႇၶႃႈ။ ငိၼ်းၶၢဝ်ႇဝႃႈ ဝၢၼ်ႈၸၢင်ႉလႄႈ ၵုင်းၸူင်ၼႆႉ ပႃႈၸၢၼ်းဝၢၼ်ႈၵုင်းၸူင်ၼၼ်ႉ ၶၢႆးပူႇၼူၵ်ႇၼၼ်ႉၵေႃႈ မီးႁူင်းႁဵတ်းယႃႈမႃႉ လုၵ်ႈၸၢႆးၸဝ်ႈငဝ်းၽႃႉ ဝႃႈၼၼ်ယူႇ။ မီးယူႇလၢႆဢွင်ႈတီႈ မီးယူႇလၢႆဢွင်ႈတီႈ ယွၼ်းၼွမ်း မီးယူႇလၢႆဢွင်ႈတီႈ ဝႃႈၼႆယူႇၶႃႈ။ ယွၼ်ႉၶဝ်ဢမ်ႇႁဵတ်းၵၢၼ်ပၼ်သင်ၵူၼ်းမိူင်း ဢၼ်သိုၵ်းၵူဝ်းၵၢင်ႉလႄႇမႃးၽဵဝ်ႈ ၸိူဝ်းမိူင်းယႆၼႆႉ ယွၼ်ႉၶဝ်ဢမ်ႇၵႅတ်ႇၶႄၵူၼ်းမိူင်းသင်ၶႃႈ။ လႆႈႁပ်ႉႁူႉၸွမ်းၶၢဝ်ႇၵူၼ်းပိုၼ်ႉတီႈၼင်ႇၼႆ ပဵၼ်ၶၢဝ်ႇတၢင်တူဝ် သဵင်ႈႁူဝ်ၸႂ်ၵူၼ်းမိူင်း။ ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁၢႆ ဝၼ်းထီႉ 13 1 လိူၼ် ပီ 2026 ၼႆႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းဢၼ်တႅၵ်ႇလႅင်းၸိူဝ်းၼႆႉ ပေႃးႁဝ်းၶႃႈတေၶိုၼ်းမႃးထတ်းတူၺ်း ပေႃးၼႆၸိုင် လီလႆႈႁၼ်ထိုင်ဝႃႈ ၵူၼ်းတင်းၼမ်ၼၼ်ႉ ပဵၼ်ဢၼ်လီၸႂ်ယႂ်ႇ ပုၼ်ႈတႃႇၵူၼ်းမိူင်းႁဝ်းၶႃႈ တေလႆႈပိုင်ႈဢိင် တပ်ႉသိုၵ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ တေဢဝ်တီႈလႂ်မႃးၶႃႈ။ ပေႃးဝႃႈ သိုၵ်းတႆးႁဝ်းၶႃႈ ပဵၼ်ၸိူင်ႉၼႆယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။ ပီၼႆႉၵေႃႈ သူင်ႇႁၢင်ႈမႃးၵေႃႈ ဢမ်ႇႁူႉၶႃႈၼေႃႈ ၼမ်တႄႉၼမ်ဝႃႈ။